မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ဢဝ်ၵွင်ႈပွမ်သေ ၸူၼ်ႁိမ်ဢဝ်ၶူဝ်းၶွင်ငိုၼ်းတွင်း ၵူၼ်းဢွၵ်ႇၶၢဝ်းတၢင်းၵႂႃႇမႃး ႁိမ်းဝၢၼ်ႈၼွင်ပိင်။ မိူဝ်ႈၼႂ်းဝၼ်းထီႉ 28 လိူၼ်မၢတ်ႉၶျ် ပီ 2022 လိူၼ်သီႇလွင်ႈ 12 ၶမ်ႈ ပီတႆး 2116 ၼီႈ တီႈႁိမ်းသဵၼ်ႈတၢင်းၽႄ ၶူင်းၵၢၼ်ၾႆးၾႃႉ ယေးယွႃႇတွၼ်ႈၼိူဝ် ၽၢႆႇႁွင်ႇဝၢၼ်ႈၼွင်ပိင် ၸႄႈဝဵင်းၵျွၵ်ႉမႄး ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၼၼ်ႉ ၵူၼ်းဢွၵ်ႇၶၢဝ်းတၢင်းၵႂႃႇမႃးၵမ်ႈၽွင်ႈ ထုၵ်ႇၺႃးၸူၼ် ႁိမ်ဢဝ်ၶူဝ်းၶွင်ငိုၼ်းတွင်းၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄတီႈသိုဝ်ႇၶၢဝ်ႇ သၼ်လွႆဝၢတ်ႉၶျ် ဝႆႉဝႃႈ ယၢမ်းၵၢင်ၶိုၼ်း မွၵ်ႈ 10 မူင်းၼၼ်ႉ မီးၵူၼ်းၸူၼ်သၢမ်ၵေႃႉ ဢွၵ်ႇမႃးႁႄႉၵိုတ်းၵႃး တၢင်ႇၵုၼ်ႇလမ်းၼိုင်ႈသေ ၸူၼ်ႁိမ်ဢဝ်ငိုၼ်း ၶႅပ်းဝႆႉႁေႃႈၵႃး ၾူၼ်းၸိူဝ်းၼႆႉသေဢမ်ႇၵႃး ပေႃႉထုပ်ႉႁႅမ်သႂ်ႇပႃးၵူၼ်းႁေႃႈၵႃးၼၼ်ႉဝႃႈၼႆ။ ၶဝ်သၢမ်ၵေႃႉၼႆႉ ၵႆႉဢွၵ်ႇမႃးၸူၼ်ၵႃးဢွၼ်ႇၵႃးလူင် ယၢမ်းၽွင်းၵၢင်ၶမ်ႈၵၢင်ၶိုၼ်း ၸိူင်ႉၼင်ႇၼႆ မီးမွၵ်ႈ 2 ဝူင်ႈယဝ်ႉ။ ၸဝ်ႈၵႃးၵေႃႉဢၼ်ထုၵ်ႇၺႃးၸူၼ်ၼၼ်ႉၵေႃႈ ၸူၼ်ႁိမ်ဢဝ်ၾူၼ်းလႄႈငိုၼ်းမၼ်းၸၢႆးၵႂႃႇသေဢမ်ႇၵႃး ၺႃးပေႃႉထုပ်ႉႁႅမ်ထႅင်ႈၵွၼ်ႇ။ ထိုင်ၵၢင်ၼႂ်မႃး ၵူၼ်းဝၢၼ်ႈၶဝ် ဢွၼ်ၵၼ်ၵႂႃႇတူၺ်းႁိမ်းႁွမ်းၼၼ်ႉသေ လႆႈႁၼ်ၵွင်ႈပွမ်သိူင်ႇဝႆႉႁိမ်းၶဵင်ႇၸဝ်ႈမိူင်းၼၼ်ႉဝႃႈၼႆ။ ၵူၼ်းဝၢၼ်ႈယင်းသိုပ်ႇလၢတ်ႈၼႄပႃးထႅင်ႈဝႃႈ မိူဝ်ႈပႆႇမီးလွင်ႈၸူၼ်ၵၼ်ၼၼ်ႉ လႆႈႁၼ်ၵူၼ်းသၢမ်ၵေႃႉ သႂ်ႇသိူဝ်ႈလၢႆးသိုၵ်းမုတ်း ၵႂႃႇမႃးႁိမ်းၼၼ်ႉယူႇဝႃႈၼႆ။ ယွၼ်ႉၼႆလႄႈ ၵူၼ်းဝၢၼ်ႈၶဝ်ၵႂႃႇလၢတ်ႈၼႄသိုၵ်းမၢၼ်ႈ ဢၼ်မႃးမီးႁိမ်းဝၢၼ်ႈသေတႃႉ ထၢင်ႇပဵၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆသေ ၶဝ်ၵေႃႈဢမ်ႇၵႂႃႇတူၺ်း။ ၽိူဝ်ႇထိုင်ၵၢင်ၼႂ်မိူင်းလႅင်းမႃး ၸင်ႇလႆႈႁူႉဝႃႈ မီးၵူၼ်းပွမ်ႁဵတ်းၸူၼ်သေ ၸူၼ်ဢဝ်ၶူဝ်းၶွင်ငိုၼ်းတွင်းၸဝ်ႈၵႃးၶဝ်ၵႂႃႇဝႃႈၼႆ။ ၸွမ်းၸိူဝ်းႁိမ်းႁွမ်းၽၢႆႇႁွင်ႇဝၢၼ်ႈၼွင်ပိင်ၼၼ်ႉ မီးၸူၼ်ႁိမ်ဢဝ်ၶူဝ်းၶွင်ၵူၼ်းဝၢၼ်ႈၵူၼ်းမိူင်း ဢၼ်ဢွၵ်ႇၶၢဝ်းတၢင်းၵႂႃႇမႃးၼႆႉ မီးမွၵ်ႈ 2 ဝူင်ႈယဝ်ႉ။ ၵူၺ်းၵႃႈ ဢမ်ႇပႆႇႁၼ်ၽူႈမီးပုၼ်ႈၽွၼ်းၶဝ် တီႉၺွပ်းလႆႈၸူၼ်ၼၼ်ႉသေၵေႃႉၼႆ လႆႈႁူႉၸွမ်းၼင်ႇၼႆၶႃႈ။ မႂ်ႇသုင်ၶႃႈ။